ႁဵတ်းၼၼ်သေ မိူဝ်ႈယၢမ်းဢၼ်ၼၢင်းသိူဝ်းမၼ်းပႆဢွၵ်ႇမႃးလၢၼ်ႉတၢင်းၵိၼ်ၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးသဵင်ၽူင်းမၼ်းၼၢင်းလင်ၶိုၼ်ႈမႃး။ တီႈၼၼ်ႈတႄႉၵေႃႈ ပဵၼ်တီႈဢၼ်မၼ်းၼၢင်းၵႂႃႇယွၼ်းႁဵတ်းၵၢၼ်ဝႆႉၼၼ်ႉ ပိူၼ်ႈၵပ်းသိုပ်ႇမႃး။ ယိၼ်းၸူမ်းတႄႉယဝ်ႉၼႃႇ သူလႆႈၶၢမ်ႈပူၼ်ႉလွင်ႈထတ်းသၢင်ႁဝ်းယဝ်ႉၶႃႈ။ ပုၵ်ႈၼႆႉ မႃးယွၼ်းႁဵတ်းၵၢၼ်တီႈလႂ်လႆႈၵမ်းလဵဝ် ႁဵတ်းၼႆဝႃႈၼၼ်။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈၼႃႇ။ မိူဝ်ႈမၼ်းၼၢင်းပႆပူၼ်ႉၵႂႃႇဢမ်ႇႁိုင်သင်ၼၼ်ႉၵူၺ်းၼင်ႇၵဝ်ႇ ဢၢႆႈၽူႈၸၢႆးၵေႃႉပဵၼ်ပေႃႈလဵင်ႉၼၼ်ႉၵေႃႈ ၸင်ႇလႆႈပႆလူင်းမႃးၸွမ်းၽၢႆႇလင်မၼ်းမႃး။ ဢမ်ႇမိူၼ်ၼင်ႇပဵၼ်ၵူၼ်းၽၢၼ်မိူၼ်ၸိူင်ႉၼင်ႇမိူဝ်ႈၵႆႈၼၼ်ႉသေဢိတ်း။ ၸၢႆးၵေႃႈပဵၼ်ၵူၼ်းဢၼ်မီးၸိုဝ်ႈသဵင်ၵေႃႉၼိုင်ႈၼင်ႇၵဝ်ႇ။ ၸၢႆးၵေႃႈပဵၼ်ပေႃႈလဵင်ႉယႂ်ႇ ၸဝ်ႈၶွင်ၶွမ်ႇပၼီႇ တီႈဢၼ်ၼၢင်းသိူဝ်းမၼ်းၵႂႃႇယွၼ်းႁဵတ်းၵၢၼ်ဝႆႉၼၼ်ႉၵူၺ်းၼင်ႇၵဝ်ႇ။ သေႁွတ်ႈမႃးထိုင်တီႈဝၼ်းဢၼ်ၼၢင်းသိူဝ်းမၼ်းမႃးယွၼ်းႁဵတ်းၵၢၼ်တီႈၶွမ်ႇပၼီႇၼၼ်ႉ ပေႃးတီႈၼႆႈၵမ်းၼိုင်ႈလႄႈ ၵမ်းၶဝ်တင်းၼႂ်းတေယဝ်ႉဝႃႈ။ မိူဝ်ႈယၢမ်းၼင်ႇၼၼ် ၵူၼ်းဢၼ်မႃးယွၼ်းႁဵတ်းၵၢၼ်ၼႆႉၵေႃႈ ၼမ်ပေႉၸႂ်ယဝ်ႉဝႃႈ။ ႁဵတ်းၼၼ်သေ ၵူၼ်းဢၼ်မႃးယွၼ်းႁဵတ်းၵၢၼ်ၸိူဝ်းၼႆႉၵေႃႈ ဢမ်ႇမီးၽႂ်ၶၢမ်ႈပူၼ်ႉလႆႈ။ မိူဝ်ႈယၢမ်းၼင်ႇၼၼ် ထိုင်ၵမ်းဢၼ်ၼၢင်းသိူဝ်းမၼ်းၶဝ်ႈမႃးယဝ်ႉလႄႈ မိူဝ်ႈမၼ်းၼၢင်းႁွတ်ႈမႃးထိုင်တီႈၼႆႈၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇထႅင်ႈၵမ်းၼိုင်ႈ လႆႈမႃးႁၼ်သႂ်ႇၽူႈၸၢႆးၵေႃႉဢၼ်မၼ်းၼၢင်းတိုၵ်ႉၵႂႃႇထူပ်းမႃးၼၼ်ႉ။ မၼ်းၼၢင်းၵေႃႈ မိူဝ်ႈလႆႈမႃးႁၼ်ၽူႈၸၢႆးၵေႃႉၼႆႉ ၸင်ႇလၢတ်ႈၶိုၼ်ႈမႃးဝႃႈ ႁိူၺ်း သူမႃးၼင်ႈတီႈၼႆႈလႃႇႁေႉ။ ၼၼ်ႉ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈပိုတ်ႇၼႄတူဝ်တႄႉမၼ်းဝႃႈ မၼ်းပဵၼ်ၽႂ်ၼႆၼၼ်ႉ။ တူၺ်းတီႈၼႆႈလႄႈ သူႁူႉမိူဝ်ႈလႃႇ ၸိုဝ်ႈႁဝ်းၼႆႉ။ သူၼႆႉ ပဵၼ်ၼႆ တင်းႁိူၼ်းတင်းယေးႁဝ်းၼႆႉ မႃးမေႃဢၢၼ်ႇလီၶႃႈၼႆႉ သူၼႆႉ။ ယၢမ်းၼင်ႇၼၼ် ၽူႈၸၢႆးၵေႃႉၼႆႉ ၸင်ႇထၢမ်ဝႃႈ သူၵႂႃႇႁဵတ်းၵၢၼ်တီႈၶွမ်ႇပၼီႇယႂ်ႇ ပေႃႈလဵင်ႉလူင်ၼၼ်ႉၼေႃႈလႃႇ။ သမ်ႉမႃးသင်တီႈၼၼ်ႈလႄႈ။ ယွၼ်ႉပိူဝ်ႈတီႈၶွမ်ႇပၼီႇသူၼႆႉ လူဝ်ႇၵူၼ်းႁဵတ်းၵၢၼ်ၼၼ်ႉၼႃႇ။ မၼ်းၼၢင်းၵေႃႈ ၸင်ႇလႆႈလၢတ်ႈၶိုၼ်ႈမႃး လွင်ႈလီလီ တီႈႁူင်းၵၢၼ်တီႈၼႆႈ မီးလွင်ႈတၢင်းလီလီ ၸိူင်ႉႁိုဝ်လၢႆလၢႆၼႆၼၼ်ႉ။ ယၢမ်းၼၼ်ႉ ၽူႈၸၢႆးၵေႃႉၼႆႉ ၸင်ႇၶိုၼ်းလၢတ်ႈဝႃႈ မၢင်ၽဝ်ႇၵေႃႈ ႁဵတ်းၸိူင်ႉဝႃႈၼၼ်ႉႁႃႉတေႃႈ။ မၼ်းၼၢင်းၵေႃႈ ၸင်ႇၶိုၼ်းလၢတ်ႈဝႃႈ ႁဝ်းၵေႃႈ လၢတ်ႈလီလၢတ်ႈၵႂႃႇၵူၺ်းၵေႃႈၼၼ်ႉ။ ယၢမ်းၼၼ်ႉ ႁဝ်းၵေႃႈ ယွၼ်ႉပိူဝ်ႈဢမ်ႇၶႂ်ႈလႆႈသူလႄႈ ႁဝ်းလၢတ်ႈၵႄႈၼႃႇ။ မၼ်းဢမ်ႇၸႂ်ႈလွင်ႈတၢင်းဢၼ်လီၵႂႃႇၼူၼ်း ၼႆႉႁဝ်းမႃးယွၼ်းႁဵတ်းၵၢၼ်လႄႈဢႃႈ။ ယၢမ်းၼၼ်ႉ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈၸႅတ်ႈတူၺ်းပိုၼ်းၶႅပ်းတူဝ်မၼ်းၼၢင်း။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸင်ႇမီးၽူႈယိင်းၵေႃႉၼိုင်ႈ လၢတ်ႈၶိုၼ်ႈမႃးဝႃႈ ႁဵတ်းၵၢၼ်ႁူင်းၵၢၼ်ယႂ်ႇပွၵ်ႈၼိုင်ႈ ႁဵတ်းသင်လႄႈ ႁဵတ်းၸိူင်ႉႁိုဝ် မႃးႁဵတ်းၵၢၼ်တီႈၼႆႈလႄႈ။ မၼ်းၼၢင်းၸင်ႇလၢတ်ႈဝႃႈ ယွၼ်ႉပိူဝ်ႈမၼ်းႁဵၼ်းၽၢႆႇမႃးတီႈၼႆႈ ၼႃႈၵၢၼ်တီႈၼႆႈ ၵိုင်ႇလႅပ်ႈၵၼ်တင်းမၼ်းၼၢင်းလႄႈ မၼ်းတေမႃးယွၼ်းႁဵတ်းၵၢၼ်တီႈၼႆႈၼႆၼၼ်ႉၵူၺ်းၼႆယူႇ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၸင်ႇဝႆႉၵပ်းသိုပ်ႇၵႂႃႇႁႃသူၼႃႇ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈယူႇၶႃႈ။ ၵေႃႈႁဝ်းမိူဝ်းႁေဝႃႈ ပေႃးၼႆၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ၵွႆႈဝႃႈၵၼ်ထႅင်ႈၵမ်းၼိုင်ႈ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈပႆဢွၵ်ႇၶွင်ႉမႃးသေ ၶိုၼ်ႈမႃးလူႇႁင်းၵေႃႉလဵဝ်မၼ်း။ မိူဝ်ႈၽွင်းဢၼ်မၼ်းၼၢင်းလူင်းလိပ်ႉၵႂႃႇယူႇၼၼ်ႉၵူၺ်းၼင်ႇၵဝ်ႇ မၼ်းၼၢင်းၵေႃႈ ၸင်ႇလႆႈလၢတ်ႈယူႇႁင်းၵေႃႉလဵဝ်မၼ်းဝႃႈ တီႈတႄႉမၼ်း ၽူႈၸၢႆးၵေႃႉၼႆႉ ပဵၼ်ၵူၼ်းမၢၵ်ႈမီးလူင်ၵေႃႉၼိုင်ႈ။ တီႈၼႂ်းၼႃႈႁိူၼ်းႁဝ်းၼႆႉ ၶဝ်ဢမ်ႇႁူႉလူင်ၼႆဝႃႈ ၽူႈၸၢႆးၵေႃႉၼႆႉ ပဵၼ်ၵူၼ်းမၢၵ်ႈမီး။ ၵူၼ်းတီႈၼႂ်းၼႃႈႁိူၼ်းႁဝ်း ဝူၼ်ႉဝႃႈ ၶဝ်ပဵၼ်ၵူၼ်းၽၢၼ်မႃးယုပ်ႈတႃႇသေႇ။ လိူဝ်သေၼၼ်ႉယဝ်ႉ ၶဝ်ဢမ်ႇၶႂ်ႈတႄႇၼႃႈႁိူၼ်းၸွမ်းၵူၼ်းတီႈၼႂ်းၼႃႈႁိူၼ်းႁဝ်း ထိုင်တီႈယွမ်းပွမ်တူဝ်ပဵၼ်ၵူၼ်းၽၢၼ်သေ မႃးထူပ်းၵူၼ်းတီႈၼႂ်းၼႃႈႁိူၼ်းႁဝ်းၸိူင်ႉၼႆ။ မၼ်းၼၢင်းၵေႃႈ ၸင်ႇလၢတ်ႈယူႇဝႃႈ ၵမ်းၼႆႉတႄႉ ပီႈၼၢင်းလႄႈ ပေႃႈႁဝ်းတႄႉ ၵွႆၶီႈလီငဝ်ႈမူတ်းၶႃႈ။ ၼႃႈၵေႃႈဢမ်ႇလႆႈ တၢင်းလင်ၵေႃႈဢမ်ႇလႆႈ သုၵ်ႉသၵ်ႉမူတ်းယဝ်ႉၶႃႈတႄႉ။ မိူဝ်ႈမၼ်းၼၢင်းဢွၵ်ႇမႃးၽၢႆႇၼွၵ်ႈၵေႃႈ လုၵ်ႈၼွင်ႉၸၢႆးသိူဝ်မၼ်း သမ်ႉပေႃးမိူဝ်းပႂ်ႉမႃးႁပ်ႉတွၼ်ႈမၼ်းၼၢင်းယူႇယဝ်ႉ။ ၶိုၼ်ႈၵႃးၶႃႈလႄႈၼႃႈ ၶုၼ်ယိင်းဢွၼ်ႇ။ ႁဵတ်းၼၼ်သေ လုၵ်ႈၼွင်ႉၸၢႆးသိူဝ်မၼ်းၵေႃႈ ဢွၼ်ဢဝ်မၼ်းၼၢင်းမႃးႁွတ်ႈထိုင်တီႈဢၼ်ၶဝ်လိုဝ်ႈသဝ်းၼၼ်ႉ။ မိူဝ်ႈယၢမ်းဢၼ်မၼ်းၼၢင်းလူင်းၵႃးမႃးၼၼ်ႉၵူၺ်းၼင်ႇၵဝ်ႇ လုၵ်ႈၼွင်ႉၸၢႆးသိူဝ်မၼ်း ၸင်ႇလၢတ်ႈၶိုၼ်ႈမႃးဝႃႈ ၶုၼ်ယိင်းဢွၼ်ႇၶႃႈ မိူဝ်ႈလဵဝ်ၼႆႉ လိပ်ႉဢမ်ႇပေႃးၶႂ်ႈလီၶႃႈ မႄးဝႆႉယူႇၶႃႈဢေႃႈ။ မိူဝ်းပႂ်ႉတီႈၼိူဝ်ၵႃးၼႆႉၵေႃႈ လႆႈယူႇၶႃႈယဝ်ႉ တေဢမ်ႇလႆႈမႆႈ။ ဢိူဝ်ႈ ၵေႃႈလီယူႇမိူၼ်ၵၼ်။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ သဵင်ၽူင်းမၼ်းၼၢင်းၵေႃႈ ၸင်ႇလႆႈလင်ၶိုၼ်ႈမႃး။ ၼၼ်ႉၼႆႉၵေႃႈ ပဵၼ်တီႈႁူင်းၵၢၼ် တီႈဢၼ်မၼ်းၼၢင်းၵႂႃႇယွၼ်းႁဵတ်းၵၢၼ်မိူဝ်ႈၵႆႈၼၼ်ႉၵူၺ်းၼင်ႇၵဝ်ႇ။ ပုၵ်ႈၼႆႉ မႃးႁဵတ်းၵၢၼ်လႆႈယဝ်ႉဝႃႈ ႁေဝႃႈၼၼ်။ ႁိူဝ်ႉ ၶဝ်ႁပ်ႉႁဝ်းယူႇႁႃႉၼႆမႃး ပဵၼ်ဢၼ်လၢၵ်ႇလၢႆးဝႆႉတႄႉၼင်ႇၵဝ်ႇဢိူဝ်ႈၼႆ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸင်ႇမီးၽူႈယိင်းၵေႃႉၼိုင်ႈ ဢၼ်ႁဵတ်းၵၢၼ်တီႈႁူင်းၵၢၼ်ၼၼ်ႉ မႃးႁၼ်သႂ်ႇမၼ်းၼၢင်း ၵေႃႈၸင်ႇလႆႈႁၼ်သႂ်ႇၵႃးၸၢႆးသိူဝ်မၼ်း ဢၼ်ၵိုတ်းယူႇၼၼ်ႉ။ မိူဝ်ႈယၢမ်းၼင်ႇၼၼ် ၸင်ႇလႆႈလၢတ်ႈတီႈၼၢင်းသိူဝ်မၼ်းၼၼ်ႉဝႃႈ သူၼႆႉ ၸွမ်းႁႃလွင်ႈသုၵ်ႉယုင်ႈမိူဝ်ႈၼႆႉ ဢမ်ႇၵိုတ်းဢမ်ႇလိုဝ်ႈႁႃႉၼႆ တီႈမႃးပႂ်ႉတီႈႁဵတ်းၵၢၼ်ပေႃႈလဵင်ႉယႂ်ႇၸိူင်ႉၼႆၼႆႉၼႃႇ။